ၸိုဝ်ႈႁွင်ႉ ၸၢႆးဢွင်ႇၶမ်း ၼႃႈၵၢၼ်ပုၼ်ႈၽွၼ်းလႄႈ မိူဝ်ႈလဵဝ်ႁပ်ႉဝႆႉ ၽၢႆႇၵၢၼ်ႁဵၼ်းၵၢၼ်သွၼ် တီႈႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူးၼႆႉၼေႃႈ။ ပေႃးမႃးတူၺ်းၼႂ်းတႆးၼႆႉၵေႃႈလႆႈၼေႃႈ ၼႂ်းႁူင်းႁဵၼ်းဢၼ်တီႈပူၵ်းပွင် ယဝ်ႉၵေႃႈ ၽိုၵ်းၽွၼ်ႉသွၼ်ပၼ်ၶူး ၶၢဝ်းယၢဝ်းၸိူင်ႉၼၼ်ၼႆႉ ႁဝ်းၵေႃႈပႆႇႁၼ်ၼၼ်ႉၼႃႇၼေႃႈ။ ၸွမ်းၼင်ႇဢၼ်တီႈ လုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉၼႃႇၼေႃႈ မီးဝႆႉလၵ်းၼမ်းဢၼ်တီႈဝႃႈ ပူၵ်းပွင်ၽဝၵူၼ်းမိူင်းၼႆၼၼ်ႉၼႃႇၼေႃႈ။ ၵေႃႇတင်ႈမႃးတီႈႁူင်းႁဵၼ်းၼႆႉ မိူဝ်ႈပီ 2023 ၼၼ်ႉၶႃႈၼႃႇၼေႃႈ။ ၵႃႈႁႂ်ႈမၼ်းပဵၼ်ဢွင်ႈတီႈႁဵၼ်းႁူႉၼၼ်ႉၼႃႇၼေႃႈ တၼ်းတႃႇတေပူၵ်းပွင်ပၼ်ၶူးသွၼ် ႁႂ်ႈမီးၼမ်ႉၵတ်ႉၽၢႆႇၵၢၼ်ႁဵၼ်းၵၢၼ်သွၼ်ၼၼ်ႉၼႃႇၼေႃႈ ႁႂ်ႈလႆႈပဵၼ်ပႃးဢၼ်တီႈႁူင်းႁဵၼ်း ဢၼ်တီႈပူၵ်းပွင်ၵၢၼ်ဢွၼ်ႁူဝ် ၼႂ်းပၢႆးပိင်ႇၺႃႇၼၼ်ႉၼႃႇၼေႃႈ။ ယိင်ႈဢၢၼ်းႁူင်းႁဵၼ်းၼႆႉၵေႃႈ ပူၵ်းပွင်သွၼ်ပၼ် ႁႂ်ႈပဵၼ်မႃးၶူးသွၼ်တီႈဢၼ်မီးၼမ်ႉၵတ်ႉ ယဝ်ႉၵေႃႈမီးပႃးၼမ်ႉၸႂ်ၼႂ်းၵၢၼ်ဢွၼ်ႁူဝ်ႁဵတ်းသၢင်ႈ တူင်ႉၼိုင်ပၢႆးပိင်ႇၺႃႇၼၼ်ႉၼႃႇၼေႃႈ။ ၶႂ်ႈႁႂ်ႈပဵၼ်မႃးၶူးသွၼ်ဢၼ်တီႈ ဢဝ်ၽူႈလဵပ်ႈႁဵၼ်းပဵၼ်ယႂ်ႇ ဢၼ်ႁွင်ႉဝႃႈ Learner Center ၼၼ်ႉၼႃႇၼေႃႈ။ ၶႂ်ႈႁႂ်ႈပဵၼ်မႃးဢၼ်တီႈမေႃဢွၼ်ႁူဝ် ၶႂ်ႈႁႂ်ႈပဵၼ်ၶူးသွၼ်ဢၼ်တီႈ လဵပ်ႈႁဵၼ်းႁူႉယူႇတႃႇသေႇၼၼ်ႉၼႃႇၼေႃႈ။ ၶႂ်ႈႁႂ်ႈပဵၼ်မႃးၶူးသွၼ်ဢၼ်တီႈလူင်ႉလႅၼ်ႇ ၽႃႇသႃႇၵၢၼ်သွၼ် ၸွမ်းၼင်ႇဢၼ်တီႈတူဝ်ၸဝ်ႈၵဝ်ႇတူၵ်းပုၼ်ႈၽွၼ်း ၸွမ်းၼင်ႇဢၼ်တီႈတူဝ်ၸဝ်ႈၵဝ်ႇယိပ်းဝႆႉၵေႃႈသွၼ်ၼၼ်ႉၼႃႇၼေႃႈ။ ၼင်ႇႁိုဝ်လုၵ်ႈႁဵၼ်းၶဝ်တေလႆႈလူဢၢၼ်ႇလႄႈသင် ၼင်ႇႁိုဝ်ၶူးသွၼ် ၶူးပွင်သွၼ်မၼ်းတေလႆႈဢၢင်ႈဢိင်ႁဵတ်းၵေႃႈသွၼ်ၵႂႃႇၼၼ်ႉၼႆႉ လၵ်းသုတ်ႇ ပပ်ႉႁဵၼ်းၵဵဝ်ႇၵပ်းလူၺ်ႈလွင်ႈတႃႇတေပဵၼ်မႃးၶူးသွၼ်ၼႆႉၵေႃႈ ႁဝ်းမီးဢေႇၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းၵေႃႈလႆႈဢၢင်ႈဢိင်ဢၼ်တီႈလၢႆလၢႆမိူင်း ၵမ်းၼႆႉ ပေႃးဝႃႈႁဝ်းဢဝ်မႃး လၵ်းသုတ်ႇဢၼ်တီႈလၢႆလၢႆမိူင်းၶဝ်ႁဵတ်းႁႂ်ႈသွၼ်ၵၼ်ၼႆႉႁမ်ႉ မၼ်းႁမ်ႉငၢမ်ႇမႅၼ်ႈၸွမ်းၼင်ႇဢၼ်တီႈငဝ်းလၢႆး ဢၼ်တီႈၶူးသွၼ်ႁဝ်းပဵၼ်ၼၼ်ႉၼႃႇၼေႃႈ။ ၶူးသွၼ်ႁဝ်းဢၼ်တိုၵ်ႉႁၢပ်ႇၵၢၼ်ၸိူဝ်းၼႆႉ လႆႈၵဵပ်းၶေႃႈမုၼ်းၼႆႉၵေႃႈ ၶိုၼ်းမႃးထတ်းသၢင် ယဝ်ႉၵေႃႈမႃးႁၢင်ႈႁႅၼ်း လၵ်းသုတ်ႇ ယဝ်ႉၵေႃႈမႃးမူၼ်ႉမႄး ၵေႃႈႁၢင်ႈႁႅၼ်းႁႂ်ႈမၼ်းငၢမ်ႇမႅၼ်ႈၸွမ်းၼင်ႇဢၼ်တီႈ ၶူးသွၼ်ႁဝ်းမီးၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇတေမႃးပဵၼ်ၶူး ယဝ်ႉၵေႃႈၶိုၼ်းသွၼ်ပၼ်ၼႂ်းၶၢဝ်းတၢင်း 6 လိူၼ်ၼၼ်ႉၼႃႇၼေႃႈ။ ႁဝ်းၵေႃႈဢမ်ႇပႆႇမီးတူဝ်တၼ်းၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈဢမ်ႇမီးတူဝ်တၼ်းၼႆၵေႃႈ ႁဝ်းၵေႃႈလႆႈဢဝ်ၶၢဝ်းယၢမ်းၼႆႉၵေႃႈ ႁၢင်ႈႁႅၼ်းပူၵ်းပွင်ၵၼ် ၸုင်ၸၼ်ၵၼ်ၼႆႉၵေႃႈ မႃးသွၼ်ၼၼ်ႉၼႃႇၼေႃႈ။ ဢၼ်ၼႆႉ ၽႃႇသႃႇၵၢၼ်သွၼ် ဢၼ်သွၼ်ယူႇၼႂ်းၶၢဝ်းတၢင်း 6 လိူၼ်ၼႆႉၵေႃႈ ပၢႆးဝူၼ်ႉၶပ်ႉ ပၢႆးပိင်ႇၺႃႇၼေႃႈ။ သုၼ်ႇလႆႈသုၼ်ႇပဵၼ်ပၢႆးပိင်ႇၺႃႇ ယဝ်ႉၵေႃႈ ပၢႆးပိင်ႇၺႃႇ ၵဵဝ်ႇၵပ်းလူၺ်ႈလွင်ႈၵၢၼ် လွင်ႈငမ်းယဵၼ်ၼၼ်ႉၼႃႇၼေႃႈ။ ပၢႆးၸႂ် ယဝ်ႉၵေႃႈ ပၢႆးၸႂ်လုၵ်ႈဢွၼ်ႇၼၼ်ႉၼႃႇၼေႃႈ။ ၶၵ်ႉတွၼ်ႈၵၢၼ်ႁူႉမုၼ်းလုၵ်ႈဢွၼ်ႇၼႆႉ ၽိင်ႈတႅၵ်ႈတၢင်းလူဝ်ႇ မႃးသျႄးရူဝ်းၼႆႉၵၼ်ၼႃႇ ၼၼ်ႉၵေႃႈပႃးဝႆႉၼႆႉၵၼ်ၼေႃႈ။ ပေႃႇလသီႇပၢႆးပိင်ႇၺႃႇ ဢၼ်တီႈလၢႆလၢႆမိူင်းၵၼ်ၼေႃႈ ဢမ်ႇၸႂ်ႈဝႃႈၼႂ်း ပေႃႇလသီႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵူၺ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈတႄႉ တေပဵၼ်မိူၼ်ၸိူင်ႉၼင်ႇ ၼမ်ႉၵတ်ႉၶူးသွၼ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ၶူးသွၼ်ၵေႃႉၼိုင်ႈၼႆႉ မၼ်းလူဝ်ႇလႆႈမီးၼမ်ႉၵတ်ႉ သင်လၢႆလၢႆ ယဝ်ႉၵေႃႈ ပုၼ်ႈၽွၼ်းမၼ်းမီးသင်လၢႆလၢႆ ယဝ်ႉၵေႃႈ ဢင်ႇၵႃႇလၵ်ႉၶၼႃႇ ၶူးသွၼ်လီၵေႃႉၼိုင်ႈၼႆႉ မီးသင်ၼၼ်ႉၼႃႇၼေႃႈ။ ထႅင်ႈဢၼ်ၼိုင်ႈတႄႉ ပဵၼ် လွၵ်းလၢႆးသွၼ်ၵၼ်ၼေႃႈ တေႁိုဝ်ႁိုဝ်သွၼ်လုၵ်ႈဢွၼ်ႇၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ တေမီးထႅင်ႈ ဢၢႆႈပေႃးမေႃလဵပ်ႈႁဵၼ်းၼၼ်ႉၵူၺ်းၼၼ်ႉ သႂ်ႇဝႆႉပႃးၵၢၼ်ၶူၼ်ႉၶႂႃႉ ယဝ်ႉၵေႃႈ တေမီးထႅင်ႈ ပိုၼ်ႉထၢၼ်ၵၢၼ်ၸႂ်ႉတိုဝ်း IT ၵၼ်ၼေႃႈ။ မိူၼ်ၸိူင်ႉၼင်ႇ ၵၢၼ်ၸႂ်ႉတိုဝ်းၶွမ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁူမ်ႇလူမ်ႈ တၢင်းဢွၼ်ႇလၢႆး ၸိူဝ်းၼႆႉၼၼ်ႉၼႃႇၼေႃႈ။ ယဝ်ႉၵေႃႈ တေမီးထႅင်ႈ ၼမ်ႉၵတ်ႉၽႃႇသႃႇၵႂၢမ်းလၢတ်ႈ မိူၼ်ၸိူင်ႉၼင်ႇ ဢၼ်တီႈပိုၼ်ႉထၢၼ်ၵၢၼ်ၸႂ်ႉ ၵၢၼ်လၢတ်ႈၵႂၢမ်းဢင်းၵိတ်ႉႁႃႉ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၵႂၢမ်းထႆးႁႃႉ ၼၼ်ႉၼႃႇၼေႃႈ။ ယဝ်ႉၵေႃႈ ၵႂၢမ်းမၢၼ်ႈ ၸိူဝ်းၼႆႉၵေႃႈ လႆႈသႂ်ႇဝႆႉပႃးၼၼ်ႉၼႃႇၼေႃႈ။ ဢၼ်တီႈလိုၼ်းသုတ်းတႄႉၵေႃႈ တေပဵၼ်ပိုၼ်ႉႁူႉတၢင်ႇလွင်ႈ ဢၼ်တီႈလုၵ်ႈႁဵၼ်း ၶူးသွၼ်ၶဝ်လူဝ်ႇလႆႈႁူႉၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ပၢႆးမွၼ်း ၵၢၼ်ၸၼ်ႁၢင်ႈၼၼ်ႉၼႃႇၼေႃႈ။ ဢဝ်ၶၢမ်ႇပိုၼ်ႉ ၵၢၼ်ႁႃၵိၼ်ၼႂ်းတွင်ႉ ၵၢၼ်ဢဝ်ၶၢဝ်ႇၼၼ်ႉၼႃႇၼေႃႈ။ ႁဵၼ်းယဝ်ႉ 6 လိူၼ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ၽိုၵ်းၵၢၼ်ယဝ်ႉ 1 ပီၼေႃႈ။ ႁဝ်းၸင်ႇၵႆႉမၵ်းမၼ်ႈဝႃႈ ယဝ်ႉႁူင်းႁဵၼ်းၼၼ်ႉၼႃႇၼေႃႈ။ ပေႃးဝႃႈ ၽိုၵ်းၵၢၼ်ႁဵတ်းတူဝ်ထူပ်း 1 ပီယဝ်ႉၼႆ ယဝ်ႉႁူင်းႁဵၼ်းၵႂႃႇၼႆၵေႃႈ လုၵ်ႈႁဵၼ်းၸိူဝ်းၼႆႉၵေႃႈ မႃးပဵၼ်ၶူးၶိုၼ်းၼၼ်ႉၼႃႇၼေႃႈ။ ဢၼ်မႃးပဵၼ် ၽူႈၵွၼ်းၸိူဝ်းၼႆႉၵေႃႈ မီးၼၼ်ႉၼႃႇၼေႃႈ။ ႁပ်ႉသွၼ်ပၼ်ၶူးသွၼ် ဢၼ်တီႈပႆႇမီးတူဝ်ထူပ်း ၼႂ်းၵၢၼ်ပဵၼ်ၶူးသွၼ်ၼၼ်ႉၼႃႇၼေႃႈ။ ၶဝ်ႁွင်ႉဝႃႈ pre-service ၼၼ်ႉၼႃႇၼေႃႈ။ တႃႇတေမႃးၶိုၼ်ႈလႆႈပၢင်သွၼ်ဢၼ်ၼၼ်ႉတႄႉၵေႃႈ ႁူင်းႁဵၼ်းၼႆႉတႄႉၵေႃႈ ႁဝ်းဝႃႈ ဢၼ်တီႈတေလႆႈပဵၼ်ၵူၼ်းတီႈ ဢႃႇယုတႄႇ 18 တေႃႇထိုင် 40 ၼၼ်ႉၼႃႇၼေႃႈ။ ပဵၼ်ၵေႃႉဢၼ်တီႈၶႂ်ႈပႃးဝႃႇသၼႃႇ ၼၼ်ႉၵေႃႈ ၶႂ်ႈထႅမ်ၼမ်ႉၵတ်ႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇ လွင်ႈပဵၼ်ၶူးသွၼ်ၼၼ်ႉၼႃႇၼေႃႈ။ တေလႆႈမေႃတႅမ်ႈ မေႃဢၢၼ်ႇလိၵ်ႈတႆး မေႃလၢတ်ႈၵႂၢမ်းတႆးလီလီၼၼ်ႉၼႃႇၼေႃႈ။ တေလႆႈမီးငဝ်ႈၶၢမ်ႇပိုၼ်ႉ ၵၢၼ်လူၵၢၼ်တႅမ်ႈလိၵ်ႈဢင်းၵိတ်ႉ ဢိတ်းဢွတ်းၼၼ်ႉၼႃႇၼေႃႈ။ တေလႆႈပဵၼ်ၵူၼ်းၵေႃႉဢၼ်တီႈပၢႆးယူႇလီတဵမ်ထူၼ်ႈၵၼ်ၼေႃႈ။ တေလႆႈပဵၼ်မီးၵၢၼ်ၸႂ်ၶႂ်ႈႁဵၼ်းႁူႉ တေႃႇပေႃးယဝ်ႉ 6 လိူၼ်ၼၼ်ႉၼႃႇၼေႃႈ။ ႁူင်းႁဵၼ်းႁဝ်းမၼ်းမီးတင်းၼမ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်တီႈၼႂ်းမိူင်းတႆးႁဝ်းၼႆႉၵေႃႈ ၶၢတ်ႇၶူးသွၼ်ဝႆႉၼၼ်ႉၼႃႇၼေႃႈ၊ ၶူးသွၼ်တဵမ်ထူၼ်ႈ ၵေႃႈတေသိုပ်ႇႁပ်ႉၵႂႃႇတိၵ်းတိၵ်းၼၼ်ႉၼႃႇၼေႃႈ၊ ၸုပ်ႈၼိုင်ႈယဝ်ႉၸုပ်ႈၼိုင်ႈၼၼ်ႉၼႃႇၼေႃႈ၊ ႁႂ်ႈမၼ်းပေႃးမီးမႃးလႆႈ ဢၼ်တီႈၶူးသွၼ် ႁႂ်ႈမၼ်းပေႃးတဵမ်ထူၼ်ႈၼၼ်ႉၼႃႇၼေႃႈ၊ ႁႂ်ႈမၼ်းပေႃးတဵမ်ထူၼ်ႈ ယဝ်ႉၵေႃႈ ႁႂ်ႈမၼ်းပေႃးမီးၼမ်ႉၵတ်ႉၼၼ်ႉၼႃႇၼေႃႈ။ မိူဝ်းၼႃႈမႃးတႄႉၵေႃႈ ယိူင်းဢၢၼ်း မီးၽႅၼ်ဝႆႉဝႃႈ ၶႂ်ႈယုၵ်ႉၸၼ်ႉထၢၼ်ႈႁူင်းႁဵၼ်းၼႆႉ ႁႂ်ႈမၼ်းမႃးပဵၼ်ၸၼ်ႉၸွမ်ၼၼ်ႉၼႃႇၼေႃႈ။ လိူဝ်သေ ပိုတ်ႇသွၼ်ပၼ်ၽၢႆႇပဵၼ်ၶူးသွၼ် ၽၢႆႇၵၢၼ်ႁဵၼ်းၵၢၼ်သွၼ်ၵေႃႈ ဢမ်ႇၵႃးၼႆႉ မိူဝ်းၼႃႈၵေႃႈ ယိူင်းဢၢၼ်းတေပိုတ်ႇသွၼ်ပၼ် တႃႇတေမႃးပဵၼ်ဢွၼ်ႁူဝ်ၼႂ်းပၢႆးပိင်ႇၺႃႇၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ တေသိုပ်ႇပိုတ်ႇသွၼ်ၵႂႃႇထႅင်ႈၼၼ်ႉၼႃႇၼေႃႈ။ သူၼ်ၸႂ်ၼၼ်ႉၼႃႇၼေႃႈ၊ သူၼ်ၸႂ်ၶႂ်ႈႁဵတ်းထရဵၼ်ႇၼႃႇႁႃႉ၊ ၶႂ်ႈပဵၼ်ၶူး ၶႂ်ႈသွၼ်ၼႆၵေႃႈ မႃးသွၼ်ႁႃႉၼႆၵေႃႈ ႁဝ်းၵေႃႈယိၼ်းလီႁပ်ႉတွၼ်ႈၼၼ်ႉၼႃႇၼေႃႈ။ သင်ၸိူဝ်ႉဝႃႈပဵၼ်ဢၼ်တီႈၼွင်ႉၼွင်ႉၶဝ် ၸိူဝ်းဢၼ်တီႈပႃးဝႃႇသၼႃႇ ၶႂ်ႈႁဵတ်းၶူးသွၼ်ၼႆ ၶႂ်ႈမႃးၶိုၼ်ႈႁဵၼ်းၼႆၵေႃႈ ႁဝ်းၵေႃႈယိၼ်းလီႁပ်ႉတွၼ်ႈၼၼ်ႉၼႃႇၼေႃႈ။ ႁဝ်းပိုတ်ႇႁပ်ႉတွၼ်ႈယူႇတႃႇသေႇၼၼ်ႉၼႃႇၼေႃႈ။ ဢၼ်တီႈၵၢၼ်ပူၵ်းပွင်ပၢႆးပိင်ႇၺႃႇၼႆႉၼႆႉ မၼ်းၵေႃႈလွင်ႈယႂ်ႇၼၼ်ႉၼႃႇၼေႃႈ။ ႁဝ်းၵေႃႈႁဵတ်းႁင်းၵူၺ်းၵေႃႉလဵဝ်ၵေႃႈ မၼ်းၵေႃႈဢမ်ႇလႆႈ၊ ႁဝ်းတေလႆႈႁူမ်ႈၵၼ် ယဝ်ႉၵေႃႈ ႁဵတ်းသၢင်ႈၵႂႃႇၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းဢၼ်တီႈ ၽႂ်သေဢမ်ႇဝႃႈၼၼ်ႉၼႃႇၼေႃႈ၊ သင်ၸိူဝ်ႉဝႃႈပႃးဝႃႇသၼႃႇၼၼ်ႉၵေႃႈ ပႃးၸႂ်၊ ဢမ်ႇပႃးဝႃႇသၼႃႇၵေႃႈ ဢမ်ႇပဵၼ်သင်ၵေႃႈ မႃးၽိုၵ်းလႆႈၼၼ်ႉၼႃႇၼေႃႈ။ ဢေႃႈ သင်ၸိူဝ်ႉဝႃႈ ၶႂ်ႈႁူႉလွင်ႈႁူင်းႁဵၼ်းၼၼ်ႉၼႃႇၼေႃႈ၊ ၵပ်းသိုပ်ႇမႃးလႆႈတီႈ ႁဝ်းမီးဝႆႉၽဵတ်ႉမၼ်းၼႃႇၼေႃႈ၊ School of Education ၼၼ်ႉၼႃႇ။ ဢၼ်တီႈၵပ်းသိုပ်ႇမႃးတၢင်းၽဵတ်ႉၵမ်းသိုဝ်ႈၵေႃႈလႆႈ၊ ယဝ်ႉၵေႃႈ ၵပ်းသိုပ်ႇမႃးတၢင်းဢီးမေးလ်ႁူင်းႁဵၼ်းၵေႃႈလႆႈၼၼ်ႉၼႃႇၼေႃႈ၊ tpc.education2023@gmail.com ၼၼ်ႉၼႃႇ။